သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 24 လိူၼ်တီႇသႅမ်ႇပႃႇ ပီၶရိတ်ႉ 2025 ပီတႆး 2120 ၼီႈ လိူၼ်ၵမ်မႂ်ႇ 6 ၶမ်ႈ ဝၼ်းပုတ်ႉ ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပဵၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ သိုၵ်းမၢၼ်ႈတိၵ်ႉၺွပ်းၵူၼ်းၸိူဝ်းပၼ်ႁႅင်းၵၢၼ်ယႃႉၵဝ်းပၢင်လိူၵ်ႈတင်ႈ ၼိူဝ်သိုဝ်ႇတူင်ႇဝူင်းၵူၼ်း။ ၵူၼ်းပၢႆႈၽေးသိုၵ်းဝဵင်းၾၢႆၶုၼ် မိူဝ်းဢဝ်ၶဝ်ႈၵၢပ်ႇတီႈႁိူၼ်းသေ ပွၵ်ႈမႃးၶိုၼ်း ႁၢႆပႅတ်ႈၵၢင်တၢင်း။ ၾႆးမႆႈဢွင်ႈတီႈဝႆႉၼမ်ႉမၼ်းၸၢၵ်ႈ ၼႂ်းဝဵင်းၼမ်ႉၶမ်း ၵူၼ်းမၢတ်ႇၸဵပ်းသွင်ၵေႃႉ။ ထႆးတိၵ်ႉၺွပ်းလႆႈၵူၼ်းႁပ်ႉတေႃႉသူင်ႇလႄႈ ၶိူင်ႈတရူၼ်း 2500 ပၢႆ ဢၼ်တေသူင်ႇပၼ်သိုၵ်းမၢၼ်ႈ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ ဝၼ်းၶရိတ်ႉသမတ်ႉ လမ်ႇလွင်ႈတႃႇၽႂ် ႁိူင်းမႃးၵွပ်ႈသင် ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ၵႂႃႇၼႃႈတီႈ ထိုင်ဝၼ်းၸတ်းပၢင်လိူၵ်ႈတင်ႈၼႆႉ သိုၵ်းမၢၼ်ႈယိုတ်းမိူင်း တိၵ်ႉၺွပ်းဢဝ်ၵူၼ်းမိူင်း ၸိူဝ်းၸႂ်ႉတိုဝ်းသိုဝ်ႇတူင်ႇဝူင်းၵူၼ်းသေ ႁဵတ်းသၢင်ႈလႄႈ ၾၢင်ႁၢင်ႈ ႁႂ်ႈပဵၼ်ၵၢၼ်ယႃႉၵဝ်းပၢင်လိူၵ်ႈတင်ႈလႄႈ ၵၢၼ်ၵမ်ႉထႅမ်ပၼ် ၸုမ်းၾၢႆႇၶတ်းၶၢၼ်ႉၶဝ် ႁၢဝ်ႈႁၢဝ်ႈႁႅင်းႁႅင်း။ တႄႇၼႂ်းႁၢင်လိူၼ်ၼူဝ်ႇဝႅမ်ႇပႃႇ တေႃႇထိုင်ၵၢင်လိူၼ်တီႇသႅမ်ႇပႃႇမႃးၼႆႉ ၵူၼ်းၸိူဝ်းၺႃးတိၵ်ႉၺွပ်း ယွၼ်ႉၵႂႃႇပၼ်လၢႆႉ ပိုတ်ႇသျႄး ပၼ်တၢင်းႁၼ်ထိုင် ၶွမ်းမႅၼ်ႉၼၼ်ႉ မီးမွၵ်ႈ 20 ၵေႃႉ။ ၼႂ်းၼၼ်ႉ ပႃးၵူၼ်းမိူင်းတႆး ပွတ်းၸၢၼ်း ပွတ်းႁွင်ႇ ပွတ်းဢွၵ်ႇ ၸဵမ်ၸိူဝ်းၼႆႉ။ မိူဝ်ႈဝၼ်းထီႉ 10 လိူၼ်တီႇသႅမ်ႇပႃႇၼႆႉ ၼၢင်းယိင်း ဢႃႇယု 60 ပီပၢႆ ၵေႃႉၼိုင်ႈ ယူႇတီႈဝဵင်းမူႇၸေႊ ယွၼ်ႉၵႂႃႇတဵၵ်းလၢႆႉပၼ် လွင်ႈတူင်ႉၼိုင်ၵၢၼ်သၢၼ်ၶတ်းပၢင်လိူၵ်ႈတင်ႈ ဢၼ်ၸုမ်းၾၢႆႇၶတ်းၶၢၼ်ႉသိုၵ်းမၢၼ်ႈၶဝ်ၸတ်းႁဵတ်း။ ဝၢႆးၼၼ်ႉ ပလိၵ်ႈသိုၵ်းမၢၼ်ႈ မႃးႁွင်ႉဢဝ်မၼ်းၼၢင်း ထိုင်တီႈႁိူၼ်းသေ ၵႂႃႇၵုမ်းၶင်တူဝ်ဝႆႉ တီႈႁူင်းပလိၵ်ႈမူႇၸေႊ ဝႃႈၼႆ။ မိူဝ်ႈၼႆႉ ၵူၼ်းမိူင်းၸိူဝ်းယူႇသဝ်းတီႈဝဵင်းဢေးတႃႇယႃႇ ၸႄႈဝဵင်းတူၼ်ႈတီး၊ ၼုမ်ႇၸၢႆးယူႇတီႈဝဵင်းတႃႈၶီႈလဵၵ်း၊ ၼၢင်းယိင်းယူႇတီႈဝဵင်းၵၢတ်ႇလေႃႉ ၸိူဝ်းၼႆႉၵေႃႈ ၺႃးပလိၵ်ႈသိုၵ်းမၢၼ်ႈ တိၵ်ႉၺွပ်းတူဝ်ၵႂႃႇ လူၺ်ႈလွင်ႈပၼ်ႁႅင်းယႃႉၵဝ်းပၢင်လိူၵ်ႈတင်ႈ ဝႃႈၼႆ။ ပူၼ်ႉမႃးဝၼ်းထီႉ 16 လိူၼ်တီႇသႅမ်ႇပႃႇၼႆႉ သိုၵ်းမၢၼ်ႈပိုၼ်ၽၢဝ်ႇဢွၵ်ႇမႃးပဵၼ်တၢင်းၵၢၼ်ဝႃႈ ၵူၼ်းၸိူဝ်းၺႃးသိုၵ်းမၢၼ်ႈတိၵ်ႉၺွပ်းၵႂႃႇ လူၺ်ႈပၵ်းပိူင်ဢၼ်ၵႅတ်ႇၵင်ႈ လွင်ႈယႃႉၵဝ်းပၢင်လိူၵ်ႈတင်ႈ ပႃႇတီႇၸုမ်ႇၵူႈၼႆႉ ၵူၼ်းၸၢႆးမီးယူႇ 201 ၵေႃႉ၊ ၼၢင်းယိင်း 28 ၵေႃႉ၊ ႁူမ်ႈသဵင်ႈမီး 229 ၵေႃႉယဝ်ႉ ဝႃႈၼႆ။ ၵူၼ်းပၢႆႈၽေးသိုၵ်းဝဵင်းၽၢႆၶုၼ် ၸႄႈၼႂ်းပွတ်းၸၢၼ်း ပွၵ်ႈမိူဝ်းဢဝ်ၶဝ်ႈၵၢပ်ႇတီႈႁိူၼ်းသေ ပွၵ်ႈမႃးၶိုၼ်းတီႈပၢင်သဝ်းၼၼ်ႉ ႁၢႆၵႂႃႇပွတ်းတၢင်း။ လႆႈၶၢဝ်းတၢင်း 1 ဝူင်ႈယဝ်ႉ မီးၵူၼ်းသိုပ်ႇၽူင်းလွၵ်ႇငိူၵ်ႈဝႃႈ ႁႂ်ႈဢဝ်ငိုၼ်းထုၵ်ႇတူဝ်ၶိုၼ်း ဝႃႈၼႆ။ မၼ်းၸၢႆးၸိုဝ်ႈႁွင်ႉ ၵူဝ်ႇဢွင်ႇၵူဝ်ႇၵူဝ်ႇ ဢႃႇယု 25 ပီ ယူႇဝဵင်းၽၢႆၶုၼ် ၸႄႈၼႂ်းပွတ်းၸၢၼ်း။ ပီၵၢႆ 2024 ၽွင်းသိုၵ်းမၢၼ်ႈတင်းၸုမ်းလုၵ်ႉၽိုၼ်ႉ ပဵၼ်ပၢင်တိုၵ်းၵၼ်တင်းဝဵင်းၽၢႆၶုၼ်ၼၼ်ႉ ပၢႆႈၽေးသိုၵ်းမႃးယူႇဝႆႉတီႈၼွင်ႁၢႆးယႃႈ ၼႂ်းၸႄႈဝဵင်းယွင်ႁူၺ်ႈ လႆႈ 1 ပီယဝ်ႉ။ ၼႂ်းဝၼ်းထီႉ 11 လိူၼ်တီႇသႅမ်ႇပႃႇၼႆႉ မၼ်းၸၢႆးပွၵ်ႈမိူဝ်းဢဝ်ၶဝ်ႈၵၢပ်ႇၶိုၼ်း တီႈသူၼ်ဢၼ်မီးတီႈဝၢၼ်ႈၼွင်လႅင် ဝဵင်းၽၢႆၶုၼ်။ ထိုင်မႃးဝၼ်းထီႉ 18 လိူၼ်တီႇသႅမ်ႇပႃႇ ၽွင်းမၼ်းၸၢႆးပွၵ်ႈမႃးၶိုၼ်းတီႈၼွင်ႁၢႆးယႃႈၼၼ်ႉ ႁၢႆၵႂႃႇပွတ်းတၢင်း ဝႃႈၼႆ။ မိူဝ်ႈဝႃးဝၼ်းထီႉ 23 လိူၼ်ထူၼ်ႈ 12 ပီ 2025 ယၢမ်းၵၢင်ၼႂ် မီးၵူၼ်းသိုပ်ႇၽူင်းလၢတ်ႈမႃးဝႃႈ တိၵ်ႉၺွပ်းဝႆႉ ၵူဝ်ႇဢွင်ႇၵူဝ်ႇၵူဝ်ႇ တီႈဝဵင်းမႆႉထီႇလႃႇ ၸႂ်ႉဢဝ်ငိုၼ်း 700,000 မႃးလႅၵ်ႈတူဝ်မၼ်းၸၢႆးၶိုၼ်း ဝႃႈၼႆ။ ငဝ်းလၢႆးဝၢၼ်ႈမိူင်းဢမ်ႇလီၸိူင်ႉၼႆ လုၵ်ႈဢွၼ်ႇၸၢႆးလုၵ်ႈဢွၼ်ႇယိင်း မီးၽေးၼမ် လႆႈမႆႈၸႂ်ပႃးလွင်ႈၵႃႉၶၢႆၵူၼ်း ႁူၺ်းႁွင်ႉၵႂႃႇႁဵတ်းၵၢၼ်ၸႃးၽႅၼ်ႉ တိၵ်ႉၺွပ်းၵႂႃႇၽိုၵ်းၵၢၼ်သိုၵ်း ၸဵမ်ၸိူဝ်းၼႆႉ။ ၵွပ်ႈၼႆ ယူႇတီႈပီႈၼွင်ႉၽူႈၵုမ်းတူၺ်းသေ ႁႂ်ႈၽၢင်ႉလုၵ်ႈလၢင်းၽႂ်မၼ်းလီလီၼႆ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း တိုၵ်းသူၼ်းလၢတ်ႈဝႆႉၼင်ႇၼႆ။ မိူဝ်ႈဝႃးဝၼ်းထီႉ 23 လိူၼ်ထူၼ်ႈ 12 ယၢမ်းၵၢင်ၶမ်ႈ မွၵ်ႈ 8 မူင်း ၾႆးမႆႈတီႈၵဵပ်းၼမ်ႉမၼ်းၸၢၵ်ႈ ၵူဝ်ႇတွင်ႇ ၶွင်ၸုမ်းသိုၵ်းတဢၢင်း TNLA တီႈပွၵ်ႉသႃႇယႃႇၵုင်း ဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ။ ဢွင်ႈတီႈၾႆးမႆႈၼၼ်ႉ ပဵၼ်တီႈဝႆႉၼမ်ႉမၼ်းၸၢၵ်ႈ ၵူႈသႅၼ်းသႅၼ်းၵူၺ်းဢမ်ႇၵႃး ၼႂ်းဝၢင်းၾႆးမႆႈၼၼ်ႉ မီးပႃးၼမ်ႉဢႅတ်ႉသိတ်ႉလႄႈ ႁဵတ်းႁႂ်ႈၾႆးလုၵ်ႉမႆႈႁၢဝ်ႈႁႅင်း ႁိုင်မွၵ်ႈ 1 ၸူဝ်ႈမူင်း ဝႃႈၼႆ။ ၵူၼ်းပိုၼ်ႉတီႈလႆႈလၢတ်ႈၼႄဝႃႈ ယွၼ်ႉၾႆးမႆႈသေ မီးၵူၼ်းမၢတ်ႇၸဵပ်းသွင်ၵေႃႉ လႅပ်ႈတေပဵၼ်ၵူၼ်းသိုၵ်းတဢၢင်းပႂ်ႉယၢမ်းတီႈၼၼ်ႈၵူၺ်း ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ႁွင်ႈၵၢၼ်ၾၢႆႇပိုၼ်ၶၢဝ်ႇသိုၵ်းတဢၢင်းတႄႉ ပႆႇပိုၼ်ၽၢဝ်ႇဢွၵ်ႇသင်။ လွင်ႈလူႉသုမ်းမီးၵႃႈႁိုဝ်ဝႃႈၼၼ်ႉၵေႃႈ ပႆႇမီးၽႂ်ယိုၼ်ယၼ်။ ဝဵင်းၼမ်ႉၶမ်းၼႆႉ ၸုမ်းႁူမ်ႈမွမ်းသိုၵ်းတဢၢင်းၶဝ် ယိုတ်းၵုမ်းလႆႈဝႆႉ မိူဝ်ႈပၢင်တိုၵ်းၽႅၼ်ၵၢၼ်ယၢၼ်သိုၵ်း 1027 သေ ၸတ်းၵၢၼ်ၽွင်းငမ်းမႃး တေႃႇထိုင်ယၢမ်းလဵဝ်။ ၼႂ်းလိူၼ်ၼႆႉ ပဵၼ်လွင်ႈၾႆးမႆႈလၢႆလၢႆၸႄႈဝဵင်း ၼႂ်းမိူင်းတႆး။ မိူဝ်ႈဝၼ်းထီႉ 16 ပူၼ်ႉမႃးၼႆႉ ၾႆးမႆႈပမ်ႉၼမ်ႉမၼ်းၸၢၵ်ႈ တီႈဝဵင်းဢေးတႃႇယႃႇ ၸႄႈဝဵင်းတူၼ်ႈတီး ၵူၼ်းၸၢႆးၵေႃႉၼိုင်ႈ မၢတ်ႇၸဵပ်းႁၢဝ်ႈႁႅင်း။ ဝၼ်းၼၼ်ႉၵူၺ်းၼင်ႇၵဝ်ႇ ၾႆးမႆႈထႅင်ႈ ႁၢၼ်ႉၶၢႆသၢင်ႇၵၢၼ်း တီႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း။ ဝၢႆးၼၼ်ႉထႅင်ႈဝၼ်းၼိုင်ႈ ၼႂ်းဝၼ်းထီႉ 17 ၼႆႉသမ်ႉ ၾႆးမႆႈထႅင်ႈ ဢွင်ႈတီႈၵဵပ်းၼမ်ႉမၼ်းၸၢၵ်ႈလႄႈ ၵႃးတၢင်ႇၼမ်ႉမၼ်းၸၢၵ်ႈ လၢႆလၢႆလမ်း တီႈတၢင်းၶဝ်ႈဝဵင်းသႅၼ်ဝီ ၸဝ်ႈႁၢၼ်ႉလူႉယႂ်ႇသုမ်းၼမ်။ မိူဝ်ႈဝႃးဝၼ်းထီႉ 23 လိူၼ်ထူၼ်ႈ 12 ပီ 2025 ႁူဝ်ၶမ်ႈ 6 မူင်း လူတ်ႉၵႃးသၼ်ႇတႃႇလမ်းၼိုင်ႈ ပဵၼ်ၽေးၵိုင်ႉၵၢင်ႉပိင်ႈၶႂၢင်ႈ တီႈတၢင်းၶိုၼ်ႈလွႆသၢမ်သုင် ၼႂ်းၸႄႈဝဵင်းမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇ မီးၵူၼ်းလူႉတၢႆသွင်ၵေႃႉ မၢတ်ႇၸဵပ်းထႅင်ႈသီႇၵေႃႉ ဝႃႈၼႆ။ ၼိူဝ်ၵႃးၼၼ်ႉ မီးၵူၼ်းၶီႇၵႃးမႃးႁူၵ်းၵေႃႉ ပဵၼ်ၵူၼ်းၸၢႆးသၢမ်ၵေႃႉ လႄႈ ယိင်းသၢမ်ၵေႃႉ။ ၼႂ်းၼၼ်ႉ ၼၢင်းယိင်းသွင်ၵေႃႉ တၢႆထင်တီႈ မၢတ်ႇၸဵပ်းထႅင်ႈသီႇၵေႃႉ ၸုမ်းပရႁိတ ၼႂ်းပိုၼ်ႉတီႈ လႆႈၸွႆႈသူင်ႇႁူင်းယႃမိူင်းသၢတ်ႇဝႆႉ ဝႃႈၼႆ။ မိူဝ်ႈၼႆႉ မိူဝ်ႈဝႃး ယၢမ်းၵၢင်ၼႂ် 11 မူင်းၼၼ်ႉၵေႃႈ လူတ်ႉၵႃးသွင်လမ်း ၽႃႇၺႃးၵၼ် ၼိူဝ်သဵၼ်ႈတၢင်းလူင် ၵဵင်းတုင် မိူင်းၶၢၵ်ႇ မီးၵူၼ်းလူႉတၢႆၵေႃႉၼိုင်ႈ မၢတ်ႇၸဵပ်းထႅင်ႈသၢမ်ၵေႃႉ ပႃးၸဝ်ႈသၢင်ႇဢွၼ်ႇၼိုင်ႈပႃး ဝႃႈၼႆ။ ၵူၼ်းလူႉတၢႆမၢတ်ႇၸဵပ်းၼႆႉ ၸုမ်းပရႁိတတႆးၼိူဝ်လႄႈ ၼလူင်းလပၢႆသဵၼ်ႇၶဝ် ၵႂႃႇၸွႆႈဢဝ်သေ သူင်ႇပၼ်တီႈႁူင်းယႃလူင်ဝဵင်းၵဵင်းတုင်ဝႃႈၼႆ။ ပူၼ်ႉမႃးလၢႆဝၼ်းၼႆႉၵူၺ်း ၵႃးဢွၼ်ႇလမ်းၼိုင်ႈၵေႃႈ ပိၼ်ႈၶႂၢင်ႈတူၵ်းႁူၺ်ႈ ၼႂ်းၵႄႈသဵၼ်ႈတၢင်းၵဵင်းတုင် မိူင်းၶၢၵ်ႇ မီးၵူၼ်းလူႉတၢႆၵေႃႉၼိုင်ႈဝႃႈၼႆ။ သိုဝ်ႇၶၢဝ်ႇထႆး ပၢင်ၵွၵ်ႉပူဝ်ႉသ် ႁၢႆးငၢၼ်းဢွၵ်ႇမႃးဝႃႈ မိူဝ်ႈဝႃးဝၼ်းထီႉ 23 ၼႆႉ ၸဝ်ႈၼႃႈတီႈထႆး တီႉၺွပ်းလႆႈၵူၼ်းမိူင်းမၢၼ်ႈသီႇၵေႃႉ ႁိမ်းဝၢင်းႁိူဝ်းမိၼ် သုဝၼ်ႇၼၽုမ်း ဝဵင်းလူင်ၵုင်းထဵပ်ႈ ၸိူဝ်းၶဝ်ဢၢၼ်းတေႃႉဢဝ်ၶိူင်ႈတရူၼ်းမိူင်းၶႄႇ သူင်ႇပၼ်သိုၵ်းမၢၼ်ႈဝႃႈၼႆ။ ပဵၼ်ၵူၼ်းၸၢႆးတင်းသီႇၵေႃႉသေ မီးဢႃႇယု 20 ပၢႆ 30 ပၢႆ။ ၸဝ်ႈၼႃႈတီႈထႆး ၶဝ်ႈၵူတ်ႇထတ်းတီႉၺွပ်းလႆႈ တီႈႁူင်းႁႅမ်း Green BS Airport Hotel သုဝၼ်ႇၼၽုမိ ယၢၼ်ၵႆၵၼ်တင်းၶူင်ႇႁိူဝ်းမိၼ် မွၵ်ႈ 3 ၵီႇလူဝ်ႇမီႇတိူဝ်ႇ။ ပူၼ်ႉမႃးမိူဝ်ႈဝၼ်းထီႉ 21 ၼႆႉ ၶၢဝ်ႇလိုဝ်းဝႃႈ မီးၶိူင်ႈတရူၼ်းမိၼ်ၵႂႃႇမိၼ်မႃး ၸွမ်းႁိမ်းႁွမ်းၶူင်ႇႁိူဝ်းမိၼ် သုဝၼ်ႇၼၽုမ်းၼႆလႄႈ ၾၢႆႇႁူမ်ႇလူမ်ႈၸိူဝ်ႉၸၢတ်ႈ NSC မိူင်းထႆး ၸင်ႇသွၵ်ႈႁႃဢွင်ႈတီႈ ဢၼ်ၶိူင်ႈတရူၼ်းတႄႇမိၼ်ၶိုၼ်ႈ။ ဝၢႆးၼၼ်ႉ တီႉၺွပ်းလႆႈၶိူင်ႈတရူၼ်းလႄႈ ၵူၼ်းမိူင်းမၢၼ်ႈသီႇၵေႃႉဝႃႈၼႆ။ ၶိူင်ႈတရူၼ်းဢၼ်တီႉၺွပ်းလႆႈၼၼ်ႉ ပဵၼ်ၶိူင်ႈ DJI ၶွမ်ႇပၼီႇမိူင်းၶႄႇ ၶူင်သၢင်ႈႁဵတ်းဢွၵ်ႇဝႆႉ။ မိူဝ်ႈတႄႇတႄႉ သွၵ်ႈႁၼ် 10 လမ်းၵူၺ်း ၸဝ်ႈၼႃႈတီႈမီးလွင်ႈထၢင်ႇထိူမ်လႄႈ ၸင်ႇၵူတ်ႇထတ်းသွၵ်ႈႁႃသေ ထူပ်းႁၼ်ၶိူင်ႈတရူၼ်းထႅင်ႈ 2500 ပၢႆဝႃႈၼႆ။ ၶိူင်ႈတရူၼ်းသႅၼ်းၼႆႉ ငၢႆးၵၼ်တင်းၶိူင်ႈတရူၼ်း ဢၼ်ၸႂ်ႉတိုဝ်းယူႇတီႈၼႂ်းပၢင်တိုၵ်းမိူင်းယူႇၶရဵၼ်းၼၼ်ႉ။ ၶိူင်ႈတရူၼ်းၸိူဝ်းၼႆႉ လုၵ်ႉတၢင်းမိူင်းၶႄႇ လၵ်ႉတေႃႉၶဝ်ႈၼႂ်းမိူင်းထႆး။ ၵူၼ်းၵေႃႉၸိုဝ်ႈႁွင်ႉ တေးဝိတ်ႉၼၼ်ႉ လုၵ်ႉတၢင်းဢွၼ်ႊလၢႆႊသေ ၶၢတ်ႈႁွင်ႈတီႈႁူင်းႁႅမ်းဝႆႉပၼ်တႃႇၵူၼ်းၸၢဝ်းမၢၼ်ႈသီႇၵေႃႉၼႆႉ။ ၶဝ်သီႇၵေႃႉၼႆႉသမ်ႉ ပဵၼ်ၵူၼ်းၵိၼ်ၸၢင်ႈမႃးဢဝ်ၶိူင်ႈတရူၼ်းတီႈၵုင်းထဵပ်ႈသေ တေလႆႈတေႃႉၶဝ်ႈပၼ်တီႈၼႂ်းမိူင်းမၢၼ်ႈ။ ပေႃႈလဵင်ႉသထေးၼႂ်းမိူင်းမၢၼ်ႈသမ်ႉ ၸိုဝ်ႈႁွင်ႉ ၶေႇဝိၼ်ႇၶျူဝ်ႇ ဝႃႈၼႆ။ ၵွၼ်ႇၼႃႈတေထိုင်ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈယိုတ်းမိူင်းမၵ်းမၼ်ႈဝႆႉၼၼ်ႉ ၵူၼ်းမိူင်းၺႃးလွၵ်ႇငိူၵ်ႈတဵၵ်းတဵင် တီႉၺွပ်း ၶႃႈႁႅမ်တၢႆ ပဵၼ်ၵေႃပဵၼ်ၵွင် ၺႃးႁဵတ်းႁၢႆႉမႃးၼမ်ႁႅင်းတႄႉတႄႉၼႆ ၸုမ်းတူင်ႉၼိုင်ႁဵတ်းတႃႇလွင်ႈလွတ်ႈလႅဝ်းၵူႈၸိုင်ႈမိူင်း AI ပိုၼ်ၶၢဝ်ႇဝႆႉၼင်ႇၼႆ။ ၸုမ်း AI ပိုင်ႈၸႅင်ႈၼႄဝႃႈ တႃႇႁႂ်ႈၵူၼ်းမိူင်းၵႂႃႇပၼ်သဵင် ၼႂ်းဝၼ်းပၢင်လိူၵ်ႈတင်ႈ ဝၼ်းထီႉ 28 လိူၼ်တီႇသႅမ်ႇပႃႇ ၸုမ်းၼိုင်ႈၼႆႉ သိုၵ်းမၢၼ်ႈတီႉၺွပ်းဢဝ်ၵူၼ်းမိူင်း ဢမ်ႇလိူၵ်ႈတီႈဢမ်ႇလိူၵ်ႈတၢင်း လူၺ်ႈဢမ်ႇမီးၶေႃႈဢၢင်ႈသင်သေ ႁဵတ်းပူၼ်ႉပႅၼ်သုၼ်ႇလႆႈလၢတ်ႈၸႃလွတ်ႈလႅဝ်းၶွင်ၵူၼ်းမိူင်းမႃးႁၢဝ်ႈႁႅင်းဝႃႈၼႆ။ ၵဵဝ်ႇၵပ်းပၢင်လိူၵ်ႈတင်ႈသေ သိုၵ်းမၢၼ်ႈပိုၼ်ၶၢဝ်ႇမၵ်းမၼ်ႈ ပၵ်းပိူင်ၾိင်ႈမိူင်း ဢၼ်တေၸၢင်ႈဢဝ်ၵူၼ်းမိူင်းယဵတ်ႈၶွၵ်ႈ ပၼ်တူတ်ႈတၢမ်ႇတႅပ်းတတ်းလႃးလူၺ်ႈ ႁဵတ်းၵၢၼ်ၽိတ်းၾိင်ႈမိူင်းၼႆ ၸုမ်း AI ပိုၼ်ၶၢဝ်ႇဝႆႉၼင်ႇၼႆ။ လိူဝ်ၼၼ်ႉ လွင်ႈသိုၵ်းမၢၼ်ႈႁဵတ်းပူၼ်ႉပႅၼ်သုၼ်ႇလႆႈၵူၼ်းမိူင်းႁၢဝ်ႈႁႅင်းၼႆႉ ၶႂ်ႈႁႂ်ႈၵူႈၸိုင်ႈမိူင်းၼႂ်းလုမ်ႈၾႃႉသႂ်ႇၸႂ်ၼိူဝ် ၵၢၼ်ဢဝ်လွင်ႈသိုၵ်းမၢၼ်ႈသေၵမ်းၼႆ ၸုမ်း AI တိုၵ်းသူၼ်းလၢတ်ႈဝႆႉၼင်ႇၼႆ။ ၸွမ်းၼင်ႇၶၼ်ၶမ်းလုမ်ႈၾႃႉ ပုင်ႈၶိုၼ်ႈသုင်မႃးသေ ၼႂ်းဝၼ်းထီႉ 23 မိူဝ်ႈဝႃးၼႆႉ ၶၼ်ၶမ်းၼႂ်းမိူင်းႁူမ်ႈတုမ်မၢၼ်ႈၼႆႉၵေႃႈ 1 ၵျၢပ်ႈလႆႈပုင်ႈၶိုၼ်ႈမႃးထိုင် 93 သႅၼ်ပျႃးပၢႆဝႃႈၼႆ။ မိူဝ်ႈဝၼ်းထီႉ 22 ပူၼ်ႉမႃးၼႆႉ ၶၼ်ၶမ်း 1 ၵျၢပ်ႈလႆႈမီးယူႇ 91 သႅၼ်ပၢႆ။ မိူဝ်ႈဝႃးဝၼ်းထီႉ 23 ၼႆႉသမ်ႉ ၶၼ်ၶမ်းၼႆႉ 1 ၵျၢပ်ႈလႆႈပုင်ႈၶိုၼ်ႈမႃးထိုင် 93 သႅၼ်ပၢႆ။ ၵွပ်ႈၼၼ်လႄႈ ၼႂ်းၶၢဝ်းတၢင်းဝၼ်းလဵဝ်ၵူၺ်း ၶၼ်ၶမ်းၶိုၼ်ႈမႃး 2 သႅၼ်ပၢႆ။ လွင်ႈတၢင်းဢၼ်ႁဵတ်းႁႂ်ႈၶၼ်ၶမ်းၼႂ်းမိူင်း ၵိုင်ႉၵၢင်ႉပုင်ႈၶိုၼ်ႈသုင်မႃးၼႆႉ ပဵၼ်ယွၼ်ႉၶၼ်ၶမ်းလုမ်ႈၾႃႉ ပုင်ႈၶိုၼ်ႈမႃးႁႅင်းလိူဝ်သေမိူဝ်ႈပူၼ်ႉၼၼ်ႉ။ ယၢမ်းလဵဝ် ၶၼ်ၶမ်းလုမ်ႈၾႃႉ 1 ဢွင်ႇၸႃႇလႆႈမီးယူႇ 4490 တေႃႇလႃႇပၢႆ။ ၽူႈလဵပ်ႈႁဵၼ်းလွင်ႈလွၵ်းၵၢတ်ႇၵူႈမိူင်းမိူင်းၶဝ်တႄႉ ထတ်းသၢင်လၢတ်ႈဝႃႈ ယွၼ်ႉဢမေႇရိၵၢၼ်ႇ တိုဝ်းပၼ်ႁႅင်းဢီးၼိူဝ်မိူင်းဝႄႇၼေႇၸူၺ်းလႃး ယိုတ်းသိမ်းဢဝ်ႁိူဝ်းတၢင်ႇၼမ်ႉမၼ်းမဵၼ်ၸိူဝ်းၼႆႉလႄႈ ႁဵတ်းႁႂ်ႈၵၢၼ်မိူင်းမီးလွင်ႈၶဵင်ႈၶႅင်မႃး။ ၼႂ်းၵႄႈငဝ်းလၢႆးၼင်ႇၼႆ ၵူၼ်းလူင်တိုၼ်းလၢင်းၶဝ်ၼႆႉၵေႃႈ ဢွၼ်ၵၼ်ၶၢႆႉလႅၵ်ႈလၢႆႈမႃးၾၢႆႇၶမ်းၼႆႉဝႃႈၼႆ။ ၼႂ်းပီ 2025 ၶၢဝ်းတၢင်းပီလဵဝ်ၵူၺ်း ၶၼ်ၶမ်းလုမ်ႈၾႃႉၼႆႉ ပုင်ႈၶိုၼ်ႈမႃးထိုင် 90 ပႃႇသႅၼ်ႇ ပဵၼ်ဢၼ်သုင်သုတ်းၼႂ်းၶၢဝ်းတၢင်း 46 ပီ ဝၢႆးလင်ပီ 1979 မႃးၼႆႉ။ ၾၢႆႇၼိုင်ႈၼႆႉၵေႃႈ ၵႃႈၶၼ်ၶမ်းဢၼ်ၸုမ်းၵူၼ်းၵႃႉၶၢႆၶမ်းၶဝ် တိူင်းယၢင်ႇၵုင်ႇ ဢၼ်ယူႇတႂ်ႈသိုၵ်းမၢၼ်ႈယိုတ်းမိူင်း မၵ်းမၼ်ႈပၼ်ဝႆႉၼၼ်ႉတႄႉ ဢမ်ႇမီးလွင်ႈလႅၵ်ႈလၢႆႈသင်။ ၸွမ်းၼင်ႇၶဝ်မၵ်းမၼ်ႈဝႆႉတႄႉ ၶမ်း 1 ၵျၢပ်ႈလႆႈ မီးႁိမ်းႁွမ်း 60 သႅၼ်ပျႃးၵူၺ်းဝႃႈၼႆ။ ၸဝ်ႈၼႃႈတီႈထႆး တမ်းဝၢင်းၽႅၼ်ၵၢၼ် ဢၼ်မီးၸိုဝ်ႈဝႃႈ Bad Guy Out ၼႆသေ ၵူတ်ႇထတ်းတီႉၺွပ်းၵူၼ်းၼွၵ်ႈမိူင်း ၸိူဝ်းယူႇသဝ်းမိူင်းထႆး လူၺ်ႈဢမ်ႇမႅၼ်ႈတၢင်းၵၢၼ်။ ႁႅင်းၵၢၼ်ၵူၼ်းမိူင်းမၢၼ်ႈ ၺႃးတီႉၺွပ်း ႁိမ်းၸမ် 5000 ၵေႃႉၼႆ သိုဝ်ႇၶၢဝ်ႇထႆး ႁၢႆးငၢၼ်းဝႆႉၼင်ႇၼႆ။ ၽႅၼ်ၵၢၼ်ၵူတ်ႇထတ်းတီႉၺွပ်းၼႆႉ ၸတ်းႁဵတ်းတူဝ်ႈမိူင်းပတ်းပိုၼ်ႉ လႆႈလူင်းၵူတ်ႇထတ်း 144 တီႈပၢႆ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 12 ပီ 2025 ၼႆႉ တေႃႇထိုင်ဝၼ်းထီႉ 20 လိူၼ်ထူၼ်ႈ 12 ပီ 2025 တီႉၺွပ်းလႆႈၵူၼ်းၼွၵ်ႈမိူင်း ၸိူဝ်းယူႇသဝ်းဢမ်ႇမႅၼ်ႈတၢင်းၵၢၼ် 10000 ပၢႆ။ ၼႂ်းၼၼ်ႉ ပဵၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မိူင်းမၢၼ်ႈ 4923 ၵေႃႉ၊ ၵူၼ်းမိူင်းၵမ်ႇပေႃးတီးယႃး 506 ၵေႃႉ၊ ၵူၼ်းမိူင်းလၢဝ်း 507 ၵေႃႉလႄႈ ၵူၼ်းၼွၵ်ႈမိူင်းထႅင်ႈလၢႆလၢႆမိူင်းဝႃႈၼႆ။ ၼႂ်းၵူၼ်းၸိူဝ်းၺႃးတီႉၺွပ်းၼၼ်ႉ ယွၼ်ႉယူႇသဝ်းၼႂ်းမိူင်းထႆး ဢမ်ႇမႅၼ်ႈတၢင်းၵၢၼ်၊ ယူႇသဝ်းပူၼ်ႉလိူဝ်ၶၢဝ်းယၢမ်း၊ ၸွႆႈထႅမ်တေႃႉသူင်ႇၵူၼ်းၼွၵ်ႈမိူင်း ၶဝ်ႈဢွၵ်ႇမိူင်းထႆး လူၺ်ႈဢမ်ႇမႅၼ်ႈတၢင်းၵၢၼ်၊ လွင်ႈတၢင်းၽိတ်း ၸိူဝ်းၵဵဝ်ႇလူၺ်ႈႁႅင်းၵၢၼ်လႄႈ ယႃႈမဝ်းၵမ်လႄႈ ဢိၵ်ႇထႅင်ႈ လွင်ႈတၢင်းၽိတ်းလၢႆလၢႆဢၼ်ၼႆယဝ်ႉ။ ၼႂ်းၼၼ်ႉ ၸိူဝ်းၺႃးပိုတ်ႇလွင်ႈဢဝ်တၢင်းၽိတ်း ယွၼ်ႉယူႇသဝ်းဢမ်ႇမႅၼ်ႈၸွမ်းပၵ်းပိူင်ၼၼ်ႉ မီးၼမ်လိူဝ်ပိူၼ်ႈသုတ်းဝႃႈၼႆ။ မၢၵ်ႇမႅင်းလႄႈ မဵဝ်းၸၢင်ႈတႅၵ်ႇၽူင်ႉၼႆႉ ၵႆႉတႅၵ်ႇမိူဝ်ႈလႂ်၊ မၼ်းႁဵတ်းႁိုဝ်တႅၵ်ႇသႂ်ႇ။ သင်ဝႃႈၸွမ်းႁိမ်းႁွမ်းႁဝ်းယူႇ ႁိုဝ်ဢမ်ႇၼၼ် ႁိမ်းဝၢၼ်ႈႁိမ်းဢိူင်ႇႁဝ်းၼၼ်ႉ ယၢမ်ႈမီးပၢင်တိုၵ်းၼႆၸိုင် မၢၵ်ႇမႅင်းၾင်လိၼ်လႄႈ မၢၵ်ႇၵွင်ႈၸိုၼ်းယၢမ်း ၸိူဝ်းဢမ်ႇတႅၵ်ႇသေ ၵိုတ်းဝႆႉၼၼ်ႉ ၸၢင်ႈမီးလႄႈ ဝၢႆးပၢင်တိုၵ်းၼၼ်ႉ ဢမ်ႇထုၵ်ႇလီၵိုင်ႉၵၢင်ႉၵႂႃႇမႃး တဝ်ထိူၼ်ႇတဝ်သူၼ်။ မၢၵ်ႇမႅင်းလႄႈ မဵဝ်းၸၢင်ႈတႅၵ်ႇၽူင်ႉၼႆႉ ပေႃးၵႂႃႇတိူဝ်ႉတွႆႇမႅၼ်ႈ ဢဝ်မၢၵ်ႇႁိၼ် ပုတ်းမႆႉ ဝိုတ်ႉသိုင်းထိူမ်သႂ်ႇမႅၼ်ႈၸိုင် မၼ်းၸၢင်ႈတႅၵ်ႇၽူင်ႉသႂ်ႇလႆႈၵမ်းလဵဝ်။ သင်ဝႃႈၵႂႃႇတိူဝ်ႉၺႃးမႅၼ်ႈသၢႆၸိူၵ်ႈလဵၵ်ႉလဵၵ်ႉမၢင်မၢင် ဢၼ်ၶဝ်ႁၢင်ႈၵၢင်ဝႆႉၼၼ်ႉၵေႃႈ ၸၢင်ႈတႅၵ်ႇလႆႈၵမ်းလဵဝ်။ ဢမ်ႇၼၼ် ၵႂႃႇၽဝ်ယုၵ်းယၢၵ်ႈမႅၼ်ႈတီႈဢၼ်မီးမၢၵ်ႇမႅင်းႁၢင်ႈၵၢင်ဝႆႉၸိူဝ်းၼၼ်ႉၵေႃႈ တႅၵ်ႇငၢႆႈ။ ၵူၼ်းဢမ်ႇၵႂႃႇယဵပ်ႇၺႃးသေၵေႃႈလီ သင်ပဵၼ်မၢၵ်ႇဢၼ်ႁၢင်ႈၵၢင်ဝႆႉ ပီယၢဝ်းၶၢဝ်းႁိုင်ၼႆၸိုင် ၸွမ်းလူၺ်ႈၾိင်ႈၾႃႉရႃႇသီႇလႅၵ်ႈလၢႆႈသေ ႁဵတ်းႁႂ်ႈမၢၵ်ႇၼၼ်ႉ ၸၢင်ႈတႅၵ်ႇၽူင်ႉသႂ်ႇႁင်းမၼ်း။ ပေႃးပဵၼ်မၢၵ်ႇဢၼ်ႁၢင်ႈၵၢင်ဝႆႉၸွမ်းၼင်ႇၶၢဝ်းယၢမ်းၼၼ်ႉတႄႉ သင်ဝႃႈၶၢဝ်းယၢမ်းမၼ်းတဵမ်ၼႆၵေႃႈ မၢၵ်ႇတေတႅၵ်ႇၽူင်ႉ။ ယွၼ်ႉပိူဝ်ႈဝႃႈ မၢၵ်ႇၼႆႉ ၸၢင်ႈမီးလႆႈၵူႈတီႈလႄႈ ၸၢင်ႈတႅၵ်ႇၽူင်ႉၵူႈၶၢဝ်းယၢမ်း။ ပေႃးၵႂႃႇႁၼ်မႅၼ်ႈၼႆ တိုၼ်းဝႃႈ ယႃႇပေၵႂႃႇတိူဝ်ႉၵႂႃႇယိပ်းမႅၼ်ႈလႃးလႃး။ ဝႄႈၵႆၵႆသေ ႁိပ်ႈၼႅတ်ႈပွင်ႇၶၢဝ်ႇပၼ်ၵူၼ်းလူင်ၼႂ်းဝၢၼ်ႈၼႆႉ လီသေပိူၼ်ႈ။ ၵမ်ႈၽွင်ႈတေဝႃႈ ႁႂ်ႈလုၵ်ႈဢွၼ်ႇၵႂႃႇပႃႇမႆႉၸီႇလီႇ ႁိမ်းဝၢၼ်ႈႁဝ်းၵူၺ်း ဢမ်ႇမီးၽေးယူဝ်ႉၼႆယူႇ။ ၵူၺ်းၵႃႈ ယႃႇပေဝႆႉမဝ်မၢင်ပဵင်းၼၼ်ႉ ဢမ်ႇဝႃႈတေၵႂႃႇဢဝ်ၶႄႈဢဝ်ၽိုၼ်း ဢမ်ႇဝႃႈတေၵႂႃႇလဵင်ႉဝူဝ်းလဵင်ႉၵႂၢႆး တေၵႂႃႇႁႃႁဵပ်းႁႃၼေႃႇ ႁႃၽၵ်းႁႃယိူဝ်ႈၵူၺ်းၵေႃႈ ၸၢင်ႈတုမ်ႉတိူဝ်ႉၽႃႇၺႃးမၢတ်ႇၸဵပ်းလႆႈၵူႈတီႈၵူႈၶၢဝ်း။ ဢမ်ႇဝႃႈၼႂ်းထိူၼ်ႇၼႂ်းၶိူဝ်းၵူၺ်း တီႈဝၢၼ်ႈတီႈဢိူင်ႇ ၸွမ်းၵိဝ်ႇၸွမ်းတၢင်း ၸွမ်းပွၵ်ႉၸွမ်းယွမ်ႇ တီႈၵူၼ်းယူႇၵေႃႈ ပေႃးၶဝ်ၶဝ်ႈမႃးပိုတ်းယိုဝ်းတိုၵ်းတေႃးၵၼ်ၼႆၸိုင် သိုၵ်းၸိူဝ်းၼႆႉ ၸၢင်ႈႁၢင်ႈၵၢင်မၢၵ်ႇတေႃႇၵၼ်လူးၵွၼ်ႇၶႃႈဢေႃႈ။ ဢၼ်လဵၵ်ႉယႂ်ႇၼုမ်ႇထဝ်ႈၵူႈၵေႃႉ ထုၵ်ႇလႆႈႁူႉဝႆႉၼႆတႄႉ ၸုမ်းယိပ်းၵွင်ႈၵၢင်ႇၸုမ်းလႂ်သေဢမ်ႇဝႃႈ ပေႃးၶဝ်ႁၢင်ႈၵၢင်မၢၵ်ႇယဝ်ႉၼၼ်ႉ ၶဝ်ဢမ်ႇတွၼ်ႉၶဵဝ်ႈပၼ်ၶိုၼ်းသေပွၵ်ႈ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉသလွင်ႇ ဝၼ်းၶရိတ်ႉသမတ်ႉ လမ်ႇလွင်ႈတႃႇၽႂ် ႁိူင်းမႃးၵွပ်ႈသင် ၼႆၼၼ်ႉၶႃႈဢေႃႈ။ ပေႃးထိုင်လိူၼ်တီႇသႅမ်ႇပႃႇ ဝၼ်းထီႉ 25 ၼႆ ၵူႈပီပီ ၵူၼ်းလၢႆၸိုင်ႈမိူင်း တေဢွၼ်ၵၼ်ႁူမ်ၸူမ်းၸွမ်း ဝၼ်းမၢႆတွင်းၶရိတ်ႉသမတ်ႉ။ ၾိင်ႈဢၼ်ၼႆႉ တူဝ်ႈထိုင်လုမ်ႈၾႃႉယဝ်ႉလႄႈ မိူင်းတႆးၵေႃႈ ႁိုဝ်တေလွတ်ႈၾိင်ႈဢၼ်ၼႆႉ။ ၵမ်ႈၼမ် ႁပ်ႉႁူႉဝႃႈ မၼ်းပဵၼ်ၾိင်ႈသႃႇသၼႃႇၶရိတ်ႉ ဝႃႈၼႆၵူၺ်း။ ထိုင်မႃးၵၢပ်ႈပၢၼ်မႂ်ႇၼႆႉတႄႉ ဢမ်ႇလိူၵ်ႈၽႃႇသႃႇလႄႈၸၢဝ်းၶိူဝ်း ဢွၼ်ၵၼ်ႁပ်ႉဢဝ်ၾိင်ႈဢၼ်ၼႆႉ ပဵၼ်ဝၼ်းလိုဝ်ႈႁိုဝ် ဢမ်ႇၼၼ် ဝႆႉပဵၼ်ဝၼ်းမၢႆတွင်းယူႇဝၼ်းၼိုင်ႈ။ ၾိင်ႈဢၼ်ၼႆႉ မၼ်းႁိူင်းမႃးလႆႈၸိူင်ႉႁိုဝ် ၵွပ်ႈသင်လႄႈ မီးမႃးဝၼ်းၼႆႉ ၼႆၼၼ်ႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၶရိတ်ႉသမတ်ႉၼႆႉ လုၵ်ႉမႃးတီႈၶေႃႈၵႂၢမ်းဢင်းၵိတ်ႉပၢၼ်ၵဝ်ႇ ဢၼ်ဝႃႈ ၶရိတ်ႉသမတ်ႉသီႇ ပွင်ႇဝႃႈ ပူႇၸေႃႇၼပ်ႉယမ်ၽြႃးၶရိတ်ႉၼႆယူႇ။ ပေႃးၸမ်ထိုင်ဝၼ်းၶရိတ်ႉသမတ်ႉလႄႈသင် ထိုင်ယဝ်ႉလႄႈသင် ၸိူဝ်းၼပ်ႉထိုဝ်ၶဝ် တေဢွၼ်ၵၼ်တွင်ႈတၵ်ႉၵၼ်ဝႃႈ Merry Christmas။ ပေႃးယူႇတီႈၸဵင်ႇသႃႇသၼႃႇၶရိတ်ႉသေလၢတ်ႈတႄႉ ဝၼ်းၼႆႉ ဢမ်ႇၸႂ်ႈဝၼ်းဢၼ်တေလႆႈၵျေႃႇလႆႈမူၼ်ႈၵူၺ်း၊ ဢမ်ႇၸႂ်ႈဝၼ်းဢၼ်တေလႆႈယူႇမဝ်ၵိၼ်မၢင်။ မၼ်းပဵၼ်ဝၼ်းဢၼ်ၽြႃးၸဝ်ႈယေႇသု ၵိူတ်ႇဢွၵ်ႇမႃး တႃႇၶျွတ်ႈဢဝ်ၵူၼ်းမိူင်းၶူင်းၵၢင် လွတ်ႈတၢင်းတုၵ်ႉၶၶၢၼ်ၸႂ်လူင်ၼႆႉၼႆယူႇ။ ၸွမ်းၼင်ႇၵူၼ်းသိုပ်ႇၵူၼ်း ၵႂၢမ်းသိုပ်ႇၵႂၢမ်း လၢတ်ႈၵၼ်မႃးတႄႉ မိူဝ်ႈပူၼ်ႉမႃး 2000 ပီၼၼ်ႉ ၽြႃးၸဝ်ႈဢၼ်ယူႇမိူင်းၵၢင်ႁၢဝ်ၼၼ်ႉ ဝူၼ်ႉၶွပ်ႈတႃႇၵႄႇၶျွတ်ႈဢဝ်ၵူၼ်းၼႂ်းလူၵ်ႈၼႆႉၼႆသေ ၸင်ႇဢဝ်လုၵ်ႈၸၢႆးမၼ်းၸဝ်ႈ သူင်ႇလူင်းမႃးတႄႇသၼ်ႇထႄႇၼႂ်းမိူင်းၵူၼ်း။ ၸင်ႇၼၼ်လႄႈ ၽြႃးဢၼ်ႁပ်ႉတူဝ်ၸဝ်ႈၵဝ်ႇဝႃႈပဵၼ် ဢႅၼ်ႇထႃႇၼေႇၵွတ်ႉ ဢၼ်ၾၢႆႇမၢၼ်ႈႁွင်ႉဝႃႈ ထႃႇဝရႃႉၽယႃး ဢၼ်မီးၼိူဝ်ၵၢင်ႁၢဝ်ၼၼ်ႉ ၸင်ႇသူင်ႇႁႂ်ႈလုၵ်ႈၸၢႆးမၼ်းလူင်းမႃးတႄႇသၼ်ႇထႄႇ ၼႂ်းတွင်ႉၼၢင်းယိင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢင်းသၢဝ်မႃႇရီႇ။ ၼၢင်းမႃႇရီႇၼၼ်ႉ ၸင်ႇၵိူတ်ႇဢွၵ်ႇမႃးလုၵ်ႈၸၢႆးၵေႃႉၼိုင်ႈ တီႈၼႂ်းၶွၵ်ႈဝူဝ်းၶွင်ၸဝ်ႈႁူင်းႁႅမ်းလဵၵ်ႉလဵၵ်ႉဢွၼ်ႇတီႈၼိုင်ႈ ၼႂ်းမိူင်းပႅတ်ႉလႄႇႁႅမ်ႇ ၼႂ်းၸိုင်ႈမိူင်းဢိတ်ႇသရေး။ လုၵ်ႈၸၢႆးမၼ်းၼၼ်ႉ ၸင်ႇတင်ႈၸိုဝ်ႈႁွင်ႉဝႃႈ ၵျီးသတ်ႉၶရိတ်ႉ ဢၼ်ၵူၼ်းမၢၼ်ႈဢၢၼ်ႇဢွၵ်ႇသဵင်ဝႃႈ ယေႇသု မီးတီႈပွင်ႇဝႃႈ ၽူႈၸွႆႈလွတ်ႈပူၼ်ႉၼႆယူႇ။ မိူဝ်ႈဢႃႇယုၸဝ်ႈၵျီးသတ်ႉၶရိတ်ႉၼႆႉ ထူၼ်ႈထိုင် 30 ပီယဝ်ႉၼၼ်ႉ မၼ်းၸဝ်ႈတႄႇဢဝ်ၶေႃႈသင်ႇသွၼ်ဢွၼ်လီမႅင်ႇယိုၼ်ႈပၼ်ၵူၼ်းၼမ်။ ၽွင်းၼၼ်ႉ ၵျီးသတ်ႉၶရိတ်ႉ ယူတ်းယႃတူဝ်ပၼ်ၵူၼ်းပဵၼ်ၵူႈၸိူဝ်ႉၸိူဝ်ႉ ၵႄႈလိတ်ႈပၼ်ႁႃၼႂ်းၵႄႈၵူၼ်းတေႃႇၵူၼ်း ၸုမ်းတေႃႇၸုမ်းၸိူဝ်းၼႆႉ ႁဵတ်းႁႂ်ႈၵူၼ်းတင်းၼမ်တင်းလၢႆ လႆႈၸႂ်ပၵ်းၸႂ်ၼိူဝ်မၼ်းၸဝ်ႈမႃး။ လွင်ႈတၢင်းမၼ်းၸဝ်ႈၼႆႉ ထိုင်ႁူၶုၼ်ၽွင်းငမ်းဝၢၼ်ႈမိူင်းၼၼ်ႉလႄႈ သိုၵ်းႁၢၼ်ရူဝ်ႇမၢၼ်ႇၶဝ်။ လိူဝ်ၼၼ်ႉ ၸၢဝ်းၵျူးၸုမ်းၼိုင်ႈၵေႃႈ ဢမ်ႇထုၵ်ႇၸႂ် ၼိူဝ်ၶေႃႈသင်ႇသွၼ်ၸဝ်ႈယေႇသု ၸင်ႇဢွၼ်ၵၼ်ဝၢင်းၽႅၼ်ႁႃလၢႆးယႃႉၵဝ်းၸဝ်ႈယေႇသုၶိူဝ်းယဝ်ႉ။ ၵမ်းလိုၼ်းၵေႃႈ တဵၵ်းႁႃတၢင်းၽိတ်းၸဝ်ႈယေႇသုသေ တီႉၺွပ်းဢဝ်ၸဝ်ႈယေႇသုၼၼ်ႉ ဢဝ်ၸိူၵ်ႈမတ်ႉသေဢမ်ႇၵႃး ဢဝ်လဵၵ်းတွၵ်ႇၵိုၵ်းလၵ်းသဝ်ဝႃးမိုဝ်းၼၼ်ႉ။ ၸဝ်ႈယေႇသုၵေႃႈ ပွႆႇႁႂ်ႈၶဝ်တီႉၺွပ်းဢဝ်လီလီလူၺ်ႈ ဢမ်ႇထဵင်ဢမ်ႇလႃႇ။ ၵွပ်ႈၶႂ်ႈၼႄဝႃႈ မၼ်းၸဝ်ႈႁၼ်ထိုင်ၵၢင်ၸႂ်ၵူၼ်းၵူႈၵေႃႉ တႃႇၵႅတ်ႇၵင်ႈ တႃႇႁပ်ႉၶၢမ်ႇဢဝ်တၢင်းၽိတ်းၵူၼ်းမိူင်းၼႆၼၼ်ႉယူႇ။ ၼုမ်ႇၸၢႆးဢၼ်ၼပ်ႉယမ်သႃႇသၼႃႇၶရိတ်ႉၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢိင်ၼိူဝ်ၸဝ်ႈယေႇသုဝႆႉၵူၼ်းတင်းၼမ်လမ်ႇလွင်ႈသေ ႁပ်ႉၶၢမ်ႇဢဝ်တၢင်းၽိတ်းပၼ်လႄႈ ၵူၼ်းၵၢပ်ႈပၢၼ်မႂ်ႇၼႆႉၵေႃႈ ၸင်ႇယုမ်ႇယမ်ၼိူဝ်ၸဝ်ႈယေႇသု တိုၼ်းယုမ်ႇဝႆႉဝႃႈ ၸဝ်ႈယေႇသုတေမႃးလၢင်ႉပၼ်တၢင်းၽိတ်းဢၼ်မီးဝႆႉ။ သင်ဝႃႈႁပ်ႉဢဝ်ၶေႃႈသင်ႇသွၼ်ၸဝ်ႈယေႇသုၶဝ်ႈမႃးၼႂ်းၸႂ် သင်ဝႃႈၶဝ်ႁပ်ႉၼပ်ႉထိုဝ်ၼိူဝ်သႃႇသၼႃႇၶရိတ်ႉယဝ်ႉ ၵႃႈမီးတၢင်းၽိတ်းဝႆႉၸိူဝ်းၼၼ်ႉ ၸဝ်ႈယေႇသုတေမႃးၵႄႇၶျွတ်ႈဢဝ် တေပူၼ်ႉလွတ်ႈလႆႈတၢင်းၽိတ်းၸိူဝ်းၼၼ်ႉမူတ်းသဵင်ႈ။ ၸင်ႇၼၼ်လႄႈ ဝႆႉဝၼ်းၶရိတ်ႉသမၢတ်ႉၼႆႉလမ်ႇလွင်ႈဝႃႈၼႆ။ ၸွမ်းၼင်ႇၵႂၢမ်းသိုပ်ႇၵႂၢမ်းလႄႈသင် ၼႂ်းပပ်ႉပိုၼ်းၵႅပ်ႈလၢႆဢၼ်လႄႈသင် ဝႃႈဝႆႉတႄႉ ဝၼ်းထီႉ 25 တီႇသႅမ်ႇပႃႇၼႆႉ ပဵၼ်ဝၼ်းၸၢဝ်းရူဝ်းမၼ်းၶဝ် လူႇဝႆႈၽီၵၢင်ဝၼ်း။ ၵူၺ်းၵႃႈ ၸၢဝ်းရူဝ်းမၼ်းၶဝ် ၶဝ်ၼပ်ႉယမ်ၸဝ်ႈယေႇသုမႃးလွႆးလွႆးသေ ၸင်ႇဢဝ်ဝၼ်းဢၼ်ၼႆႉ မၵ်းမၼ်ႈပဵၼ်ဝၼ်းဢၼ်ၸဝ်ႈယေႇသုၵိူတ်ႇဢွၵ်ႇၼႆၵေႃႈဝႃႈဝႆႉ။ ၸင်ႇၼၼ်လႄႈ ပေႃးထိုင်မႃးဝၼ်းထီႉ 25 လိူၼ်တီႇသႅမ်ႇပႃႇ ၵူႈပီပီၸိုင် ၸင်ႇမီးပၢင်ႁူမ်ၸူမ်း ပၢင်မူၼ်ႈသိူဝ်းၸွမ်းဝၼ်းၵိူတ်ႇၸဝ်ႈယေႇသု ႁိုဝ်ဢမ်ႇၼၼ် ဝၼ်းၶရိတ်ႉသမၢတ်ႉမႃး တႄႇၸဵမ်မိူဝ်ႈပီၶရိတ်ႉ 336 ၼၼ်ႉမႃး။ မၢင်ၸိူဝ်းၵေႃႈဝႃႈ ၸဝ်ႈယေႇသုဢမ်ႇလႆႈၵိူတ်ႇၶၢဝ်းၵတ်းၼႆသေ မိူဝ်ႈဢွၼ်တၢင်း ဝၼ်းၵိူတ်ႇၸဝ်ႈယေႇသုၼႆႉ ၸတ်းၼႂ်းလိူၼ်မေႇၵေႃႈယၢမ်ႈမီးမႃး။ ဝၢႆးၼၼ်ႉ ၸင်ႇၶၢႆႉမႃးပဵၼ်ၼႂ်းလိူၼ်ဢေႇပရႄႇ ယဝ်ႉၵေႃႈၶၢႆႉမႃးပဵၼ်ၼႂ်းလိူၼ်ၸၼ်ႇဝႃႇရီႇ ၵမ်းလိုၼ်းသုတ်းၶၢႆႉမႃးပဵၼ်ၼႂ်းလုၵ်ႈလိူၼ်တီႇသႅမ်ႇပႃႇ။ ဝၢႆးသေၸဝ်ႈယေႇသုလူႉသဵင်ႈသေ ၶၢဝ်းတၢင်း 300 ပီၼၼ်ႉ မီးလွင်ႈလႅၵ်ႈလၢႆႈဝၼ်းမၼ်းမႃးၶိုၼ်းယဝ်ႉ။ ပိုၼ်းၸဝ်ႈယေႇသု ပိုၼ်းၶရိတ်ႉသမၢတ်ႉၼႆႉ မီးပပ်ႉပိုၼ်းမၼ်းလၢႆပပ်ႉလၢႆၵျၢမ်း ၸွတ်ႇတူဝ်ႈလၢႆဝၢၼ်ႈလၢႆမိူင်းလၢႆၸၢဝ်းၶိူဝ်း။ မၢင်ပွတ်းမၢင်တွၼ်ႈၵေႃႈ တေမီးလွင်ႈပိူင်ႈႁွႆႈၵၼ်ဢိတ်းဢီႈ။ ၵူၺ်းၵႃႈ ဢၼ်လၢတ်ႈလႆႈတဵမ်ပၢၵ်ႇတႄႉ ဝၼ်းၼႆႉ ပဵၼ်ဝၼ်းဢၼ်ၸဝ်ႈသႃႇသၼႃႇၶရိတ်ႉၶဝ် တႄႇဢွၼ်ၼမ်းၸတ်းမႃးဢွၼ်တၢင်းလႄႈ ပဵၼ်ၾိင်ႈဢၼ်ႁုင်ႈႁိူင်းၼႂ်းလုမ်ႈၾႃႉၼႆႉဢၼ်ၼိုင်ႈ။ ၵွၼ်ႇပႆႇထိုင်ဝၼ်းၶရိတ်ႉသမၢတ်ႉၼႆႉ တေလႆႈႁၼ်ၸၢဝ်းၶရိတ်ႉၶဝ် ႁၢင်ႈႁႅၼ်းတူဝ်တၼ်းပႂ်ႉထႃႈ ၸဵမ်ဢဝ်တီႈယူႇတၼ်းသဝ်းၸိူဝ်းၼႆႉ တေဢဝ်တူၼ်ႈဢဝ်မႂ်မႃးႁၢင်ႈၶိူင်ႈဝႆႉ ႁႂ်ႈလီတူၺ်းလီလွမ်။ တေတႆႈၾႆးလၢႆသီသေ ၼႄတၢင်းႁၢင်ႈလီ ႁၢင်ႈၶိူင်ႈသင်သေဢမ်ႇဝႃႈ သီဢၼ်ၵႆႉပႃးတႃႇသေႇတႄႉ ပဵၼ်သီၶဵဝ် သီလႅင် သီၶၢဝ် သီလိူင်ၶမ်း။ သီၶဵဝ်ၼၼ်ႉ ပဵၼ်ပိူင်ၾၢင်တူၼ်ႈမႆႉလၢႆသႅၼ်းလႄႈ ပဵၼ်သီဢၼ်မီးတီႈပွင်ႇဝႃႈ မီးတၢင်းမုင်ႈမွင်း လႄႈ သိုပ်ႇပၼ်သၢႆၸႂ်ၼႆယဝ်ႉ။ သီလႅင်သမ်ႉ ပဵၼ်သီမၢၵ်ႇမႆႉသႅၼ်းၼိုင်ႈ ဢၼ်ႁွင်ႉႁွၼ်ႇလီႇ ပဵၼ်သီဢၼ်ၼႄပိူင်ၾၢင်လိူတ်ႈၸဝ်ႈယေႇသု ဢၼ်တေမႃးလၢင်ႉပႅတ်ႈတၢင်းၽိတ်းလူင်ၵူၼ်းၵူႈၵေႃႉ။ ၸင်ႇၼၼ်လႄႈ သီလႅင်ၼၼ်ႉ မၢႆထိုင်ပဵၼ်တၢင်းႁၵ်ႉမႅတ်ႉတႃႇၸဝ်ႈယေႇသု ဝႃႈၼႆယူႇ။ သီၶၢဝ်သမ်ႉ တေပဵၼ်သီမူၺ်ၽွင် ၵွပ်ႈဝႃႈမိူင်းဢၼ်ယေႇသုၵိူတ်ႇၼၼ်ႉ ပဵၼ်မိူင်းၵတ်း မူၺ်ၽွင်တူၵ်းၼမ်။ သီဢၼ်ၼႆႉၵူၺ်းၼင်ႇၵဝ်ႇ ၵူၼ်းပၢၼ်ၼႆႉ ဢဝ်မႃးၼႄပိူင်ၾၢင်လွင်ႈမူတ်းသႂ်ၸဝ်ႈယေႇသုၼႆထႅင်ႈ။ သီလိူင်ၶမ်းၼၼ်ႉသမ်ႉ ၼႄၵႃႈၶၼ်ၸဝ်ႈယေႇသု ၼႄလွင်ႈယိင်ႈယႂ်ႇၸဝ်ႈယေႇသု ဝႃႈၼႆဝႆႉ။ ၸင်ႇၼၼ်လႄႈ ၵႂႃႇတၢင်းလႂ်ၵေႃႈ ပေႃးမီးႁိူၼ်းၸၢဝ်းၶရိတ်ႉၼႆၸိုင် တေလႆႈႁၼ်တၢင်းႁၢင်ႈလီၸေးသီၸိူဝ်းၼႆႉ။ ၶၢဝ်းၶရိတ်ႉသမၢတ်ႉၼႆႉ ၵူၼ်းႁူမ်ႈႁိူၼ်းလဵဝ်ၵၼ်ၵေႃႈ သင်ဝႃႈမီးတီႈၵႆၼႆ တေဢွၼ်ၵၼ်ပွၵ်ႈႁူပ်ႉႁၼ်ၼႃႈၵၼ် ၵိၼ်ၶဝ်ႈႁူမ်ႈမူႇၵၼ် ပိုတ်ႇဢူၵ်းပိုတ်ႇၸႂ်ၼႄၵၼ် ႁၵ်ႉႁွမ်ၵၼ် ပၼ်လွင်ႈဢုၼ်ႇၸႂ်ၵၼ်ၸိူဝ်းၼႆႉ။ ၵူၼ်းယူႇႁိမ်းၸမ်ၵၼ်ၵေႃႈ တေၶဝ်ႈဢွၵ်ႇၵၼ် ၽၢၵ်ႇတွၼ်ႈၶူဝ်းမၢႆတွင်းၵၼ်။ မၢင်တီႈၵေႃႈ တင်ႈၸႂ်ႁဵတ်းဝႆႉတီႈလဵၼ်ႈလုၵ်ႈဢွၼ်ႇႁိူၼ်းၽႂ်မၼ်းဝႆႉ။ ပေႃးထိုင်ဝၼ်းၼၼ်ႉမႃး ပၼ်ၶႂၢင်ႉႁႂ်ႈလုၵ်ႈဢွၼ်ႇႁိမ်းႁွမ်းၼၼ်ႉ မႃးလဵၼ်ႈၵေႃႉၵၼ် မူၼ်ႈၵၼ်ၸိူဝ်းၼႆႉ။ ၼႂ်းပၢင်ၶရိတ်ႉသမၢတ်ႉၼႆႉ တေလႆႈႁၼ်ပႃးႁၢင်ႈလူၼ်ႉၵူၼ်းထဝ်ႈၼူတ်ႇၶၢဝ်ၵေႃႉၼိုင်ႈ။ ၵူၼ်းၵေႃႉၼႆႉ ၼႂ်းပိုၼ်းတႄႉ မၼ်းမီးၸိုဝ်ႈဝႃႈ ၸၼ်ႇတႃႇၵလေႃႇ မိူဝ်ႈပၢၼ်ရူမ်း ဢၼ်ၽၢႆႇမၢၼ်ႈႁွင်ႉဝႃႈ ယေႃးမႃႉၶရိတ်ႉ။ မၼ်းၸဝ်ႈၼႆႉ မိူဝ်ႈမၼ်းတိုၵ်ႉမီးသၢႆၸႂ် မၼ်းတေႁၢင်ႈႁႅၼ်းၶူဝ်းတွၼ်ႈပၼ်လုၵ်ႈဢွၼ်ႇ ၽွင်းၶရိတ်ႉသမၢတ်ႉ။ မၼ်းၸဝ်ႈပဵၼ်ၸဝ်ႈၼႄတြႃး ႁိုဝ်ဢမ်ႇၼၼ် မုၼ်ၸဝ်ႈၶရိတ်ႉၵေႃႉၼိုင်ႈ။ လွင်ႈႁဵတ်းသၢင်ႈမၼ်း ပၼ်တၢင်းဢုၼ်ႇၸႂ်ၵူၼ်းလႆႈလႄႈ ၸင်ႇဢွၼ်ၵၼ်ႁဵတ်းၸွမ်းထိုင်ႁၢၼ်ႉၼႆႉဝႃႈၼႆ။ ၾိင်ႈယုမ်ႇယမ်ၶိူဝ်းၵူၼ်းတီႈၼိုင်ႈလႄႈတီႈၼိုင်ႈ ၶၢဝ်းၼိုင်ႈလႄႈၶၢဝ်းၼိုင်ႈ ဢမ်ႇမိူၼ်ၵၼ်။ လွင်ႈႁဵတ်းသၢင်ႈတူင်ႉၼိုင်ၵူၼ်းၶိူဝ်းလႂ်ၶိူဝ်းၼၼ်ႉၵေႃႈ ဢမ်ႇမိူၼ်ၵၼ်။ ၵူၺ်းၵႃႈ လူဝ်ႇႁူႉႁၼ်ဝႃႈ ႁဝ်းပဵၼ်ၶိူဝ်းၵူၼ်းၼႂ်းလုမ်ႈၾႃႉၼင်ႇၵၼ်၊ လူဝ်ႇပဵၼ်ပၢႆႇၼပ်ႉယမ်ၵၼ်။ ၵွပ်ႈၼၼ် ၸဵမ်ၾိင်ႈပိူၼ်ႈၾိင်ႈႁဝ်း ႁႂ်ႈမေႃဝႆႉၵႃႈၶၼ်။ ပေႃးၶႂ်ႈႁႂ်ႈပိူၼ်ႈဝႆႉၵႃႈၶၼ်ၾိင်ႈႁဝ်း ႁဝ်းၵေႃႈလူဝ်ႇမေႃဝႆႉၵႃႈၶၼ်ၾိင်ႈပိူၼ်ႈၼႆ ဢႃႇၸၢၼ်ႇၶိုၼ်းသႂ်ၸႂ်ယဵၼ် လၢတ်ႈၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပိုၼ်ႉတီႈဢၼ်သိုၵ်းတေဢမ်ႇလႆႈယိုဝ်းလႃးလႃး ႁိုဝ်ဢမ်ႇၼၼ် တေဢမ်ႇလႆႈတိူဝ်ႉလႃးလႃးၼႆႉပဵၼ် ႁူင်းယႃ ႁွင်ႈယႃ ႁူင်းႁဵၼ်း ဝတ်ႉဝႃး ၽႃသိူဝ်ႇ ဢွင်ႈတီႈၵိူဝ်းယမ် သိင်ႇဝႅတ်ႉလွမ်ႉ ဝၢၼ်ႈသူၼ် ႁႆႈၼႃး မၢၵ်ႇၶဝ်ႈတဝ်ႈၼမ်ႉ ႁူင်းၵၢၼ်ႁူင်းၸၢၵ်ႈ ဢၼ်ၸၢင်ႈတႅၵ်ႇပဵၼ်ၵွင်ႉငူၼ်ႉ မီးၽေးတေႃႇၵူၼ်းမိူင်း ၸဵမ်ၸိူဝ်းၼႆႉ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ လူတ်ႉၵႃးပိၼ်ႈၶွမ်ႈ တီႈမိူင်းသၢတ်ႇ လူႉတၢႆသွင်ၵေႃႉ မၢတ်ႇၸဵပ်းထႅင်ႈသီႇၵေႃႉ။ ၶၼ်ၶမ်းမိူင်းမၢၼ်ႈ ပုင်ႈၶိုၼ်ႈသုင်ႁႅင်း 1 ၵျၢပ်ႈ လႆႈမီးထိုင် 93 သႅၼ်ပၢႆ။ ၸုမ်း AI ဝႃႈ ၵႂႃႇၼႃႈပၢင်လိူၵ်ႈတင်ႈၼႆႉ သိုၵ်းမၢၼ်ႈၸႂ်ႉလွၵ်းလၢႆးႁုၵ်ႉႁၢႆႉမႃးႁၢဝ်ႈႁႅင်း။ ၼႂ်းၶၢဝ်းတၢင်း 20 ဝၼ်း ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မၢၼ်ႈ ၺႃးၸဝ်ႈၼႃႈတီႈတႆး တီႉၺွပ်းၸမ် 5000 ၵေႃႉ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶၢပ်ႈမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။